မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ယွၼ်ႉမီးၶၢဝ်ႇလိုဝ်း သိုၵ်းမၢၼ်ႈတေၺွပ်းၶျေႃးပေႃႇတႃႇ ၵူၼ်းမိူင်းဢမ်ႇႁတ်းဢွၵ်ႇႁိူၼ်းၵႂႃႇမႃး။ ၶၼ်တွင်မၼ်ႈဢမ်ႇမီး ၸဝ်ႈသူၼ်တွင်မၼ်ႈ ထုင်ႉႁူဝ်ပူင်း ထူပ်းတၢင်းယၢပ်ႇ။ ယွၼ်ႉပိၵ်ႉဢိုတ်းၵၢတ်ႇ ၵူၼ်းၵႃႉၶၢႆၽၵ်းၶဵဝ် ဝဵင်းလၢႆးၶႃႈ ထူပ်းလွင်ႈယၢပ်ႇၽိုတ်ႇ ၸဵမ်ၸိူဝ်းၼႆႉၶႃႈဢေႃႈ။ ဝၢႆးၸုမ်း NUG ပိုၼ်ၽၢဝ်ႇဝႃႈ တေတေႃႇသူႈၶွင်ႇသီႇသိုၵ်းမၢၼ်ႈ ၼႂ်းဝၼ်းထီႉ 7 ၼႆႉ မီးၶၢဝ်ႇလိုဝ်းဢွၵ်ႇမႃးဝႃႈ ၶွင်ႇသီႇသိုၵ်းမၢၼ်ႈ တေတီႉၺွပ်းၵူၼ်းႁၢပ်ႇၶျေႃးပေႃႇတႃႇ ၽူႈၸၢႆး 1 ဝၼ်း 30 ၵေႃႉၼႆသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢမ်ႇႁတ်းဢွၵ်ႇႁိူၼ်း မႆႈၸႂ်ၵူဝ်သိုၵ်းမၢၼ်ႈတီႉၺွပ်း။ အွန်လိုင်းထဲမှာတော့ ရေးထားတော့ တစ်ရက်ကို အယောက် 30 လောက် ပေါ်တာဆွဲမယ်လို့တော့ ရေးထားပါတယ်ဗျ။ ဢေႃႈ ငိၼ်းဝႃႈၸိူင်ႉၼၼ်ၶႃႈဢေႃႈ။ ၶဝ်ဝႃႈ တေတီႉၺွပ်းၽူႈၸၢႆး တေၸၢၼ်ပေႃႇတႃႇၼႆၶႃႈဝႃႈ။ ႁဝ်းၶႃႈၵေႃႈ ဢမ်ႇပေႃးႁတ်းဢွၵ်ႇတၢင်းၼွၵ်ႈယဝ်ႉၶႃႈ။ ပေႃးၺႃးၶဝ်ၺွပ်းၵႂႃႇၼႆ ၵူဝ်ၶဝ်တီႉၺွပ်းၵႂႃႇႁဵတ်းၶႃႈၶဝ် ၸိူဝ်းၼႆႉၶႃႈဢေႃႈ။ တႄႇၸဵမ်မိူဝ်ႈသိုၵ်းၶွင်ႇသီႇယိုတ်းမိူင်းမႃး ၸုမ်း NUG၊ PDF လႄႈ GZ ၵူႈတီႈၵူႈဝဵင်း တူင်ႉၼိုင်သၢၼ်ၶတ်းသိုၵ်းမၢၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉသေတႃႉ ထိုင်မႃးဝၼ်းထီႉ 7 လိူၼ်ဢေႃးၵႅတ်ႉၸင်ႇ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တေတေႃႇသူႈတိုၵ်းတေႃးၵႂႃႇၼႆၶႃႈ။ D-Day က အင်္ဂလိပ်လိုခါကျတော့ Deadly Day ပေါ့နော်။ တရားမျှတမှုအတွက် မိမိကိုယ်ကို ခုခံကာကွယ်တဲ့ တော်လှန်ရေးပေါ့။ ႁဝ်းၶႃႈသၢၼ်ၶတ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈတေႁဵတ်းႁၢႆႉၵူၼ်းမိူင်း။ ႁဝ်းၶႃႈၶဝ်မီးမၢႆမီႈဝႆႉၶႃႈဢေႃႈ။ D-Day ဢၼ်ဝႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈတေတိုၵ်းတေႃးၵၼ်သေ ႁဵတ်းႁၢႆႉၵူၼ်းမိူင်း၊ တေလႆႈၽွမ်ႉၽဵင်ႇၵၼ်သေ တိုၵ်းတေႃးသိုၵ်းမၢၼ်ႈ ဢၼ်ႁဵတ်းႁၢႆႉၼိူဝ်ၵူၼ်းမိူင်းႁဝ်း ၸိူဝ်းၼႆႉၶႃႈဢေႃႈ။ ပြည်သူတွေကို မစိုးရိမ်စေချင်ဘူးပေါ့နော်ခင်ဗျ။ ယွၼ်ႉ NUG ပိုၼ်ၽၢဝ်ႇတေတေႃႇသူႈပဵၼ်တၢင်းၵၢၼ်ၵမ်းၼႆႉ ၼႂ်း 2 ဝၼ်းၼႆႉၵူၺ်း ၶၼ်ၵုၼ်ႇ ၶၼ်ငိုၼ်း ၶၼ်ၶမ်း ၵူႈၸိူဝ်ႉၸိူဝ်ႉ ၵိုင်ႉၵၢင်ႉပုင်ႈၶိုၼ်ႈသုင်လႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၸႂ်မႃးလိူဝ်ၵဝ်ႇ။ 2 ဝၼ်းၼႆႉၵူၺ်း ၵူၼ်းမိူင်းဢွၼ်ၵၼ် ႁဵမ်ၵၼ်သိုဝ်ႉၶူဝ်းၵုၼ်ႇၶႃႈ။ ပိူၼ်ႈတေတိုၵ်းတေႃးၵၼ်ၼႆ ၵွပ်ႈပိူဝ်ႈဝႃႈ ႁဵမ်ၵၼ်သိုဝ်ႉဝႆႉၼၼ်ႉၶႃႈၼႃႇ။ ႁဵတ်းၼၼ်သေ ၶူဝ်းၵုၼ်ႇၵေႃႈ ၵိုင်ႉၵၢင်ႉၶိုၼ်ႈသုင်မႃး။ ပေႃးပဵၼ်ၼႆ ဢၼ်ၵူၼ်းတီႈဢၼ်ယၢပ်ႇၽိုတ်ႇ ၵိၼ်းၸႂ် ဢမ်ႇမီးငိုၼ်းၶဝ်ႈၼၼ်ႉ တေႁဵတ်းႁိုဝ်ၶႃႈလႃႇ တုၵ်ႉၶၼႃႇၶႃႈ။ တႄႇဝၼ်းထီႉ 8 မႃးၼႆႉ လၢႆပိုၼ်ႉတီႈၼႂ်းမိူင်းမၢၼ်ႈ မီးလွင်ႈတိုၵ်းတေႃးၵၼ်သေဢမ်ႇၵႃး မီးလွင်ႈဝၢင်းမၢၵ်ႇယႃႉလၵ်းၾူင်း မႆႈတႄးပႃးၼႆၶႃႈဢေႃႈ။ ၽွင်းငဝ်းလၢႆးဝၢၼ်ႈမိူင်းယုင်ႈ တၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းႁွပ်ႈသၢမ်ၼႆႉ ပီႈၼွင်ႉၼႂ်းထုင်ႉႁူဝ်ပူင်း ဢိူင်ႇဝၢၼ်ႈၸႂ်ဢုၼ်ႇ ဢၼ်ၽုၵ်ႇတွင်မၼ်ႈသေ ႁဵတ်းပဵၼ်ၵၢၼ်ႁႃၵိၼ်လဵင်ႉတွင်ႉၼၼ်ႉ ထူပ်းတၢင်းယၢပ်ႇ ယွၼ်ႉဢမ်ႇမီးၵူၼ်းမႃးသိုဝ်ႉ။ ဢေႃႈ ႁဵတ်းတွင်ၵေႃႈ ႁဵတ်းၵေႃႈ ဢမ်ႇပေႃးမီးၵၢၼ်မီးၶၢၼ်ၵေႃႈ ႁမ်ႉတွင်ႈယၢပ်ႇတၢႆဢိတ်းၼေႃႈ။ ၵႃႈၶၼ်တွင်ပီၼႆႉၵေႃႈ ၶၢၼ်ၵေႃႈ ဢမ်ႇပႆႇပွၵ်ႈၵေႃႈၼႆႉ ၶၢၼ်တေမီးၵႃႈႁိုဝ်ၵေႃႈဢမ်ႇႁူႉ။ ႁဵတ်းယဝ်ႉၵေႃႈ ဢမ်ႇမီးတီႈၶၢႆၼႃႇ ပီၼႆႉ။ ဢေႃႈ တႃႇတေၶၢႆၵေႃႈ ပိူဝ်ႈပွႆးၸႃးၶဝ်ဢမ်ႇဢဝ်ၼႆၵေႃႈ လႆႈဝႃႈယၢပ်ႇၵူၺ်းဢေႃႈ။ ပိူဝ်ႈပိူၼ်ႈဢမ်ႇဢဝ်ၼႆၵေႃႈ ငိုၼ်းၶဝ်ႈၵေႃႈဢမ်ႇမီး။ ႁဵတ်းဝႆႉ ႁဵတ်းဝႆႉ ႁဵတ်းၼင်ႇၵေႃႈ ငိုၼ်းၶဝ်ႈၵေႃႈဢမ်ႇမီး ၶၢႆၵိၼ်ၵေႃႈဢမ်ႇလႆႈ ၵေႃႈလႆႈဝႃႈယၢပ်ႇဢေႃႈ။ ဝၢၼ်ႈၸႂ်ဢုၼ်ႇ လင်ႁိူၼ်းမွၵ်ႈ 95 ပႃႇသႅၼ်ႉၼႆႉ ဢွၼ်ၵၼ်ၽုၵ်ႇတွင်မၼ်ႈ။ မိူဝ်ႈပူၼ်ႉမႃး 3-4 ပီတႄႉ ၶၼ်တွင်မၼ်ႈ လႆႈထိုင် 8000 သေတႃႉ ပီၼႆႉတႄႉ လိူဝ်သေၵႃႈၶၼ်တူၵ်းယဝ်ႉ ၵူၼ်းမႃးသိုပ်ႇမႃးတူၺ်းၵေႃႈဢမ်ႇမီး။ တွင်ၵေႃႈ ယွၼ်ႉထိုင်ၶၢဝ်းလူဝ်ႇဢဝ်လႄႈ လႆႈဢဝ်ၶူဝ်းဝႆႉၵူၺ်း။ ထိုင်ၶၢဝ်းၼႆႉတႄႉ ဢမ်ႇပႆႇမီးၽႂ်မႃးသိုပ်ႇသိုဝ်ႉၼႆၶႃႈ။ တႄႇမိူဝ်းၼႃႈၼႆႉၶႃႈ မီးလွင်ႈမႆႈၸႂ် တႃႇတေလႆႈယူႇၵိၼ်ၵႂႃႇၶၢဝ်းယၢဝ်းၼၼ်ႉၼေႃႈ။ တႄႇၼႂ်းပီၼႆႉတႄႉၵေႃႈ လႆႈဝႃႈ ၶၼ်တွင်ၼႆႉ ပဵၼ်သၢၼ်မီးၼႃႈ ႁဵတ်းတွင်မၼ်ႈလၢႆလၢႆၵူၺ်းၼႆၵေႃႈ လွင်ႈယၢပ်ႇၶၢၼ်ၸႂ်ႁဝ်းတႄႉၵေႃႈ လႆႈဝႃႈ ဝူၼ်ႉယၢပ်ႇယူႇၼၼ်ႉၼေႃႈ။ ၵေႃႈပႂ်ႉတူၺ်းၶၼ်တွင်မၼ်ႈယူႇယဝ်ႉ မီးတၢင်းမုင်ႈမွင်းဝႃႈ မၼ်းတေၶိုၼ်ႈမႃးၶိုၼ်းယူႇ ၼႆ မီးၸိူင်ႉၼၼ်တူၺ်းၼေႃႈ။ သူၼ်တွင်မၼ်ႈၼႆႉ ပီႈၼွင်ႉဝၢၼ်ႈၸႂ်ဢုၼ်ႇၶဝ် ဢွၼ်ႁဵတ်းမႃးပဵၼ်ပၢၼ်သိုပ်ႇပၢၼ် တေႃႇထိုင်ဝၼ်းမိူဝ်ႈၼႆႉ။ တွင်မၼ်ႈတီႈထုင်ႉပူင်းၼႆႉ ၵူႈပီလႆႈသူင်ႇၶၢႆထိုင်မိူင်းမၢၼ်ႈတူင်ႇပဵင်း တႃႇႁဵတ်းလႅၼ်းယႃႈ။ ၼႆႉလႆႈဝႃႈပဵၼ်ၼႃႈၵၢၼ် ဢၼ်ၵူၼ်းဝၢၼ်ႈၶဝ်လႆႈၸႂ်ယႂ်ႇ တႃႇႁႃၵိၼ်လဵင်ႉတွင်ႉလႄႈ ပဵၼ်ငိုၼ်းၶဝ်ႈၼႂ်းၼႃႈႁိူၼ်းၼႆၶႃႈ။ ၼႂ်းႁူဝ်လိူၼ်သႅပ်ႇထႅမ်ႇပႃႇၼႆႉ ပွတ်းထုင်ႉဝဵင်းပၢင်လူင် လၢႆးၶႃႈ သိုၵ်းမၢၼ်ႈတင်ႈၵဵတ်ႉလၢၼ်ႇၵူတ်ႇထတ်း ၸွမ်းတၢင်းၶဝ်ႈဢွၵ်ႇဝဵင်း။ လိူဝ်ၼၼ်ႉ ၸႂ်ႉႁႅင်းသိုၵ်းမွၵ်ႈ 70 ပႃးၵွင်ႈၸေးမိုဝ်း သွၵ်ႈတဝ်ၸွမ်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ တူၵ်းၸႂ်ၵူဝ်ႁႄ ဢမ်ႇႁတ်းၵႂႃႇမႃး။ ႁၢင်လိူၼ်ပူၼ်ႉၼႆႉ ယွၼ်ႉမီးသိုၵ်းမၢၼ်ႈ တပ်ႉၶလယ 515 ဢၼ်ပၵ်းသဝ်းၼႂ်းၸႄႈဝဵင်းလႆႈၶႃႈ လၵ်ႉပၢႆႈဢွၵ်ႇတပ်ႉၵေႃႉၼိုင်ႈလႄႈ ၸုမ်းသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇၵူတ်ႇထတ်းတၢင်းၶဝ်ႈဢွၵ်ႇဝဵင်း မိူင်းၵိုင်လႆႈၶႃႈႁၢဝ်ႈႁႅင်း။ လိူဝ်ၼၼ်ႉ ၸွမ်းၸိူဝ်းဝၢၼ်ႈၸွမ်းသူၼ် ၼႂ်းဢိူင်ႇထုင်ႉယိူင်း ၸႄႈဝဵင်းလႆႈၶႃႈၵေႃႈ သိုၵ်းမၢၼ်ႈပႃးၶိူင်ႈၵွင်ႈၵၢင်ႇ သွၵ်ႈတဝ်ႁႃၵူၼ်းၶဝ်ၼႆၶႃႈ။ ၵူၼ်းၶဝ်လၵ်ႉပၢႆႈႁေ ယဝ်ႉၵေႃႈ ဢဝ်ပႃးၶိူင်ႈၵွင်ႈ သီႇလဝ်းလႄႈ ငိုၼ်းဢိတ်းၵွၼ်ႇႁေ လူတ်ႉၶိူင်ႈလမ်းၼႆႉ ၸိုဝ်ႈပၢႆႈၵႂႃႇႁေၵေႃႈ ၶဝ်ၸိုဝ်ႈမႃးႁႃၼႆဝႃႈၼႃႇ မႃးတီႈဝၢၼ်ႈယိူင်းၼႃႇ မႃး 70 ၵေႃႉလႄႈ မႃးပႃးၶိူင်ႈၵွင်ႈၵၢင်ႇတဵမ်တူဝ်လႄႈ ၵူႈမဵဝ်းမဵဝ်းၼၼ်ႉၼေႃႈ လႄႈ ၶဝ်မႃးယူႇဝႆႉႁိမ်းဝၢၼ်ႈၼႂ်းဝၢၼ်ႈၼႆႉ မၼ်းႁဵတ်းႁႂ်ႈၵူၼ်းဝၢၼ်ႈၼႆႉ ၵႂႃႇမႃးပႆယၢပ်ႇ ပိူၼ်ႈႁတ်းၵႂႃႇႁတ်းပႆၼၼ်ႉၼႃႇ။ သိုၵ်းမၢၼ်ႈဢၼ်မႃးတီႈၼႂ်းဢိူင်ႇထုင်ႉယိူင်းၼႆႉ မႃးတင်ႈတႄႇမိူဝ်ႈဝၼ်းထီႉ 4 မႃးၼွၼ်းၸွမ်းဝၢၼ်ႈလႄႈ ႁိမ်းႁွမ်းမူႇဝၢၼ်ႈ။ ဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇၼႆႉ လႅပ်ႈတေၶိုၼ်းပွၵ်ႈမိူဝ်းၶိုၼ်းၼႆသေတႃႉ ၵူၼ်းဝၢၼ်ႈၼႂ်းပိုၼ်ႉတီႈၶဝ်တႄႉ တိုၵ်ႉဢွၼ်ၵၼ်လႆႈၾၢင်ႉ လႆႈၵူဝ်ဝႆႉယူႇၼႆၶႃႈဢေႃႈ။ ၽွင်းၶၢဝ်းတၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းၼႂ်းဝဵင်းလၢႆးၶႃႈၼႆႉ ၵၢတ်ႇတီႈဝဵင်းလၢႆးၶႃႈၵေႃႈ လႆႈပိၵ်ႉဢိုတ်းလႄႈ ၵူၼ်းၵႃႉၶၢႆၽၵ်းၶဵဝ်ၼႂ်းဝဵင်းလၢႆးၶႃႈ ထူပ်းလွင်ႈယၢပ်ႇၽိုတ်ႇ။ ၵေႃႈၼႂ်းၶၢဝ်းတၢင်း 3-4 လိူၼ်မႃးၼႆႉ ၶႂ်ႈဝႃႈတူၵ်းတၢင်းယၢပ်ႇၽိုတ်ႇတႄႉ ၶၢႆၵေႃႈဢမ်ႇၶၢႆလီၶႃႈ မိူၼ်ၸိူင်ႉၼၼ်ၶၢႆတူဝ်လဵဝ်။ ၽၵ်းၶဵဝ်ၵေႃႈ မိူၼ်ၸိူင်ႉဢဝ်မႃး ၽၵ်းၵမ်ႇၸွၼ်ႇၼႆႉၵေႃႈ ဢဝ်မႃး 10 မတ်ႉၵေႃႈ တေလိူဝ်မိူဝ်းႁႃႈႁူၵ်းမတ်ႉ မၢင်ဝၼ်းၼႆႉ ဢမ်ႇမီးၽႂ်ထၢမ်ၶႃႈ ၽၵ်းၶဵဝ်ၵေႃႈၼႃႇ။ ဢဝ်မႃးၼႂ်းသူၼ်ၵေႃႈ ၶၢႆယၢပ်ႇဢေႃႈ၊ ၼႂ်းသူၼ်ႁဝ်းၵေႃႈမီး ၽွင်ႈႁဝ်းၵေႃႈ ဢဝ်မႃးၶၢႆၸွမ်းၶႃႈၼႃႇ။ ပေႃးဝႃႈႁဝ်းလႆႈမႃးၶၢႆ ႁဝ်းၵေႃႈလႆႈၸၢႆႇလိူင်ႇငိုၼ်း၊ ပေႃးႁဝ်းဢမ်ႇလႆႈမႃးၶၢႆ ႁဝ်းၵေႃႈလႆႈပႅင်းၵိၼ်ပႅင်းၸၢႆႇ ႁႆႈၼႃးၵေႃႈ ႁဝ်းဢမ်ႇမီးၶႃႈၼႃႇၼေႃႈ။ ဢၼ်ႁဝ်းတေႁဝ်းမႃးၶၢႆၼႂ်းၵၢၼ်ၼႆႉၶႃႈၼႃႇ။ ယၢမ်းလဵဝ် တီႈၵၢတ်ႇလူင် ၼႂ်းၸႄႈဝဵင်းလၢႆးၶႃႈၵေႃႈ လႆႈပၼ်ႇပုတ်ႈၵၼ်သေ ၶၢႆပဵၼ်ဝၼ်း။ ဢၼ်လႆႈပိုတ်ႇၶၢႆတႃႇသေႇတႄႉ ပဵၼ်လၢၼ်ႉၶၢႆၶူဝ်းၵုၼ်ႇ တၢင်းၵိၼ်လႄႈ လၢၼ်ႉၶၢႆယႃႈယႃၵူၺ်း။ ၽွင်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းၼႆႉ ယူႇတီႈၾၢႆႇၵေႃႇမတီႇဝဵင်းလၢႆးၶႃႈ ၼင်ႇႁိုဝ်တေမီးလၢႆးၵမ်ႈၽွင်ႈၼႆသေ လႆႈၸတ်းပၼ်ဢွင်ႈတီႈၶၢႆၽၵ်းၶဵဝ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း။ မိူဝ်ႈဝႃးၵမ်းၶမ်ႈၼႆႉ မၼ်းတေပဵၼ်သဵၼ်ႈတၢင်း သဵၼ်ႈတၢင်းႁွင်ႇၵၢတ်ႇႁေ တၢင်းဢွၵ်ႇတၢင်းၶႅၼ်ႇဝႃႈၼၼ်ၼေႃႈ၊ တၢင်းဢွၵ်ႇၵၢတ်ႇၶႃႈၼႃႇ။ မိူဝ်ႈၸဝ်ႉၼႆႉ ၶဝ်ၶၢႆၸွမ်းတၢင်းၶႃႈၼႃႇၼေႃႈ၊ ၸွမ်းတၢင်းလူင် ပၼ်ၵႂႃႇတၢင်း ပေႃးဝႃႈမိူင်းသူႈ ၵႂႃႇတၢင်းလႃႈသဵဝ်ႈၼၼ်ႉၶႃႈ။ လဵဝ်ပီႈၼွင်ႉတႆးတၢင်းဝၢၼ်ႈၵေႃႈ မႃးၶၢႆၶူဝ်းသူၼ်ဢွၼ်ႇဢိတ်းဢွတ်းၼႆႉ တၢင်းၼႆႉမၼ်းတိုၵ်ႉၶႅင်ႇၼႃႇၶႃႈ၊ တၢင်းၵေႃႈႁမ်ႉၵႅပ်ႈ မၼ်းတိုၵ်ႉၼႆႉ ၵမ်းၼႆႉ ၸၢၼ်ႇၽူႈမီးပုၼ်ႈၽွၼ်းၶဝ် ၶဝ်လႆႈႁဵတ်းပၢင်ၵုမ်ၶႃႈယူႇ၊ ၶဝ်ႁဵတ်းပၢင်ၵုမ်ၼႆႉ ၶဝ်မႃးၶၢႆပၼ်မိူဝ်ႈဝႃးၶႃႈၼႃႇ တၢင်းၶမ်ႈၼႆႉၶႃႈၼႃႇ။ ၸွမ်းၼင်ႇသၢႆမၢႆၾၢႆႇပၢႆးယူႇလီ ဝဵင်းလၢႆးၶႃႈဢွၵ်ႇဝႆႉ တင်ႈဢဝ်လိူၼ်ၸူႇလၢႆႇ တေႃႇထိုင်ဝၼ်းထီႉ 8 လိူၼ်သႅပ်ႇထႅမ်ႇပႃႇၼႆႉ ၵူၼ်းၸပ်းတၢင်းပဵၼ်ၶူဝ်ႇဝိတ်ႉ တီႈဝဵင်းလၢႆးၶႃႈမီး 100 ပၢႆ၊ ၵူၼ်းတၢႆယွၼ်ႉၶူဝ်ႇဝိတ်ႉမီးႁႃႈၵေႃႉသေ ဢၼ်တိုၵ်ႉယူတ်းယႃတူဝ်ဝႆႉတႄႉမီး 21 ၵေႃႉၼႆၶႃႈ။ ၼႂ်းဝၼ်းထီႉ 6 တေႃႇထိုင်ဝၼ်းထီႉ 11 လိူၼ်သႅပ်ႇထႅမ်ႇပႃႇၼႆႉ ၵေႃလိၵ်ႈလၢႆးလႄႈၾိင်ႈငႄႈတႆးဝဵင်းပၢင်လူင် ၽိုၵ်းသွၼ်ၽိူမ်ႉထႅမ်ယုၵ်ႉမုၼ်းၼမ်ႉၵတ်ႉပၼ်ၵူၼ်းၼုမ်ႇ လူၺ်ႈပိုတ်ႇပၢင်သွၼ်ၶႅၵ်ႇမွၵ်ႇမၢၵ်ႇႁၢၵ်ႈႁူဝ် ပဵၼ်ပွၵ်ႈၵမ်းသၢမ် ႁႂ်ႈၵူၼ်းၼုမ်ႇလႆႈမႃးႁဵၼ်းမႃးၽိုၵ်း ၼႂ်းၶၢဝ်းယၢမ်းတၼ်း ႁႂ်ႈမီးၽွၼ်းလီတႃႇတူဝ်ၵဝ်ႇလႄႈ တႃႇတူင်ႇဝူင်းၵူၼ်း။ ယိူင်းဢၢၼ်းၼႆႉၵေႃႈ မၢႆၼိုင်ႈ ၼႂ်းၵႄႈငဝ်းလၢႆးပၢၼ်ဝၢၼ်ႈမိူင်းမိူၼ်ၼႆသေ တင်းၼႂ်းၵႄႈငဝ်းလၢႆးယေႃးၵႃႇဢမ်ႇလီသေၼႆၵေႃႈ ၼင်ႇႁိုဝ်ၶၢဝ်းယၢမ်းလူႇဢွၼ်ႇပႅတ်ႈလၢႆၼႆၵေႃႈ ယိူင်းဢၢၼ်းၸိူင်ႉၼၼ်ၵေႃႈ ႁႂ်ႈၶဝ်မီးၼမ်ႉတွၼ်းဢၼ်ၼိုင်ႈ။ မၢႆသွင်ၼႆၵေႃႈ ႁႂ်ႈၶဝ်မီး လွင်ႈၶွင်တႄႉလူဝ်ႇ ဢၼ်ဝႃႈၼႆႉ မၼ်းပဵၼ်ႁဝ်းႁႃၼင်ႇၵၼ် မၼ်းလူဝ်ႇၵပ်းသိုပ်ႇၵၼ် လူဝ်ႇၶဝ်ႈၵွင်ႉၵႆႇၵၼ် လူဝ်ႇၸွႆႈထႅမ်ၵၼ် ၼင်ႇႁိုဝ်မီးၼမ်ႉၸႂ် ထိမ်းဝွၵ်ႉ ၼမ်ႉၸႂ်တူင်ႇဝူင်းၵူၼ်း ႁႂ်ႈမီးလွင်ႈၵပ်းသၢၼ်တင်းတူင်ႇဝူင်းၵူၼ်းၼမ်ၼမ်ၶႃႈၼေႃႈ ၼႆၶႃႈ။ ၵၢၼ်ၶႅၵ်ႇမွၵ်ႇမၢၵ်ႇႁၢၵ်ႈႁူဝ်ၼႆႉ ပဵၼ်ၵၢၼ်ဢၼ်ၽိုၵ်းႁႂ်ႈၵူၼ်းမီးသမႃႇထိ ၸႂ်ၼိမ်သေဢမ်ႇၵႃး လႆႈဝႃႈပဵၼ်ၵၢၼ်ယုၵ်ႉမုၼ်း ပၢႆးမွၼ်းတႅင်ႇၸတ်းတၢင်းႁၢင်ႈလီၵေႃႈဝႃႈလႆႈ။ ၵူၼ်းၶႅၵ်ႇမွၵ်ႇမၢၵ်ႇၼႆႉ ၸွႆႈပၼ်ပႃးႁႂ်ႈတူင်ႇဝူင်းၵူၼ်းမီးလွင်ႈၽွမ်ႉၽဵင်ႇၵၼ်သေဢမ်ႇၵႃး လႆႈဝႃႈႁၵ်ႉသႃၾိင်ႈထုင်းဢၼ်မေႃၸွႆႈထႅမ်ၵၼ်လူးၵွၼ်ႇ။ တၢင်းယိူင်းဢၢၼ်းတႄႉၵေႃႈ ၶႂ်ႈမေႃဝႆႉၶႃႈ ၶႂ်ႈမေႃဝႆႉ ပေႃးယဝ်ႉၵေႃႈ ဝၢႆးၼႆႉမႃးၵေႃႈ တေလႆႈသွၼ်ၶိုၼ်း မိူၼ်ၸိူင်ႉၼင်ႇဝႃႈ ၼွင်ႉႁႃႉ ၼေႃႇတႅၼ်းၶိူဝ်းတၢင်းလင်ၶႃႈ။ ၸႂ်ႉတိုဝ်း မိူၼ်ၸိူင်ႉၼင်ႇဝႃႈ ပေႃးၶၢဝ်းဢွၵ်ႇဝႃႈၵေႃႈ ႁဝ်းၵေႃႈႁဵတ်းလူလႆႈၶႃႈ။ မိူၼ်ၸိူင်ႉပေႃးဝႃႈ တီႈၵျွင်းဝႃႈၸိူင်ႉၼႆၵေႃႈ ႁဝ်းၵေႃႈၶႅၵ်ႇႁႂ်ႈၵေႃႈလူလႆႈၶႃႈ။ မိူဝ်ႈတႄႇၸႃႉမႃးတႄႉၵေႃႈ တီႈယိပ်းမိတ်ႈၼၼ်ႉၶႃႈၼႃႇ။ ပေႃးဝႃႈမေႃမႃးႁိုင်ၵေႃႈ ၶိုၼ်းမႃးသွၼ်မႃးသွၼ်မႃးၵေႃႈ မၼ်းၵေႃႈမီးလွင်ႈယၢပ်ႇၶႃႈ။ ပၢင်သွၼ်ၼႆႉ မီးၵူၼ်းၼုမ်ႇမႃး ယိုၼ်ႈလိၵ်ႈမႃးတီႈၵေႃလိၵ်ႈလၢႆး ယွၼ်းမႃးႁဵၼ်းသွၼ်ဢဝ် ၼမ်ယူႇသေတႃႉ ယွၼ်ႉငဝ်းလၢႆးတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းႁၢဝ်ႈႁႅင်းလႄႈ ယူႇတီႈၵေႃလိၵ်ႈလၢႆး လႆႈႁပ်ႉဢဝ်ၵူၼ်းၼုမ်ႇ ၼႂ်းတူင်ႇတၢင်ႇပိုၼ်ႉတီႈ 10 ၵေႃႉၵူၺ်း။ ပၢင်သွၼ်ၵေႃႈ လႆႈၸတ်းၵႂႃႇၸွမ်းၼင်ႇ ႁွင်ႈၵၢၼ်ၾၢႆႇပၢႆးယူႇလီ တမ်းဝၢင်းပိုၼ်ၽၢဝ်ႇဝႆႉ။ မိူၼ်ၸိူင်ႉၼင်ႇ ပီၼႆႉၼႆႉ ယေႃးၵႃႇၼႆႉၵေႃႈ မၼ်းတိူဝ်းလိူဝ် မၼ်းတိူဝ်းပဵၼ်လိူဝ်ႁႅင်း မိူဝ်ႈပီၵၢႆၼၼ်ႉၶႃႈၼႃႇၼေႃႈ။ မိူဝ်ႈပီၵၢႆၼႆႉၵေႃႈ မိူဝ်ႈပီၵၢႆၼႆႉတႄႉ မၼ်းယွမ်းလႆႈႁပ်ႉၵူၼ်းၼမ်။ ပီၼႆႉ ၵူၼ်းၶႂ်ႈၶိုၼ်ႈလႆႈၼမ်ယူႇသေတႃႉၵေႃႈ လႆႈႁပ်ႉတႃႇ 10 ၵေႃႉၼၼ်ႉၶႃႈၼႃႇ။ ဢၼ်မႃးၶိုၼ်ႈလႆႈ ပိူင်ယၢင်ႇ ၽႃႈတူမ်းသူပ်းၼၼ်ႉၶႃႈၼႃႇၼေႃႈ။ ၼိုင်ႈၵေႃႈ ၽႃႈတူမ်းသူပ်း၊ သွင်ၵေႃႈ သၢႆၶေႃးဢၼ်ႁႄႉမႅင်းၼၼ်ႉၶႃႈၼႃႇၼေႃႈ၊ ဢၼ်ၶႃႈမႅင်း ယႃႇႁႂ်ႈမႃးၸမ်လႆႈၼၼ်ႉၶႃႈၼႃႇ။ သၢမ်ၵေႃႈ ၼင်ႈႁၢင်ႇႁၢင်ႇၵၼ်ၶႃႈ။ ၼင်ႇႁိုဝ်တေၸၢင်ႈလူတ်းယွမ်း လွင်ႈတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ-19 ၼႆႉသေ ယၢမ်းလဵဝ် ၼႂ်းၸိုင်ႈတႆး ၵူႈတီႈၵူႈဝဵင်း သင်ႇပိၵ်ႉၵၢတ်ႇပိၵ်ႉသႃး ပိၵ်ႉႁူင်းၵၢၼ်ႁူင်းငၢၼ်း ပႃးၸဵမ်ႁူင်းႁဵၼ်း ပၢင်သွၼ်ၵၢၼ်ၽိုၵ်းလၢႆးမိုဝ်းပၢႆးမွၼ်း ဢၼ်ႁဵတ်းလူၺ်ႈ ပိူင်တိုဝ်းၵမ် ၽွင်းၶူဝ်ႇဝိတ်ႉၼႆႉ ပဵၼ်ၽွၼ်းလီတွၼ်ႈတႃႇၵူၼ်းၼုမ်ႇပိုၼ်ႉတီႈ။ ဢေႃႈၶႃႈၼေႃႈ ပေႃးမႃးၵၼ်ၼႆႉၵေႃႈ ၶွင်ပဵၼ်ၽွင်းၶူဝ်ႇဝိတ်ႉၶႃႈၼေႃႈ ႁဝ်းၶႃႈၵေႃႈတေလႆႈပူၵ်းသူပ်း ယဝ်ႉၵေႃႈတေလႆႈသုၵ်ႈဝႃႈ လၢင်ႉမိုဝ်းပၼ်တင်း ယၢင်ႇတင်းႁၢၼ်းၸေႇသေၼေႃႈၶႃႈ။ ၽွင်းပဵၼ်ၶူဝ်ႇဝိတ်ႉၵေႃႈဝႃႈ ယဝ်ႉၵေႃႈ ဝၢၼ်ႈပၢင်မိူင်းၵေႃႈ ဢမ်ႇပေႃးလီလႆႈၵေႃႈ မီး 10 ပၢႆၶႃႈ။ ၽွင်းၵူႈပီၵေႃႈ ပိုတ်ႇဝႆႉၵူႈပီပီသေၶႃႈၼေႃႈ။ ယွၼ်ႉလႄႈၼႆ ႁဝ်းၵေႃႈ ပီၼႆႉၵေႃႈ ၸွမ်းပိူၼ်ႈႁမ်ႉပၼ်ၵႂႃႇတၢင်းလႂ်သေလႄႈၼႆ ႁဝ်းၶႃႈၵေႃႈ မီးတိုဝ်ႉတၢင်း ၵူၼ်းႁဝ်းၶႃႈၵေႃႈ ဢမ်ႇႁပ်ႉတၢမ်သေၶႃႈၼေႃႈ။ ယွၼ်ႉလႄႈၼႆ သင်ဝႃႈဢမ်ႇပဵၼ်ပိုတ်ႇၵႂႃႇၼႆၵေႃႈ ႁဝ်းၶႃႈၵေႃႈ တေသုမ်းၶဝ်ႈယၢမ်းလၢႆလၢႆ ၵူၺ်းဢမ်ႇၵႃး ယဝ်ႉၵေႃႈ တၢင်းႁူႉတၢင်းမေႃၵေႃႈ ႁဝ်းၶႃႈၵေႃႈ တေဢမ်ႇလႆႈႁၢင်ႈမႃးသေၶႃႈဢေႃႈ။ ယူႇတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းပၢင်လူင်ၼႆႉ ယၢမ်ႈလႆႈပိုတ်ႇပၢင်သွၼ် လၢႆးလၢတ်ႈၵႂၢမ်းဢင်းၵိတ်ႉ၊ ပၢင်သွၼ်လိၵ်ႈလၢႆးပၢႆးပိင်ႇၺႃႇ၊ ပၢင်ၽိုၵ်းၽွၼ်ႉမေႃသွၼ် ၵဵဝ်ႇလူၺ်ႈလွင်ႈ ၾိင်ႈငႄႈလိၵ်ႈလၢႆး ပၢႆးႁူႉပၢႆးမေႃ တွၼ်ႈတႃႇၵူၼ်းၼုမ်ႇပိုၼ်ႉတီႈ မႃးလၢႆပွၵ်ႈယဝ်ႉၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။